မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉတႆးၵေႃႉ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ႁႅင်းထၢတ်ႈတူဝ်ၼပ်ႉ မႃးထိုင်တူဝ်ၼပ်ႉ 89 တူဝ်ၼပ်ႉ 89 ၵေႃႈလႆႈ တူဝ်ၼပ်ႉ 98 ၵေႃႈလႆႈ တီႈပွင်ႇမၼ်း ပွင်ႇဝႃႈဢၼ်လဵဝ်ၵၼ်ၶႃႈဢေႃႈ။ ၵူၼ်းၸႂ်ႉတူဝ်ၼပ်ႉ 89 ဢမ်ႇၼၼ်ၵေႃႈ 98 ပဵၼ်ၵူၼ်းႁဵတ်းၵၢၼ် လွင်ႈလႂ်ၵေႃႈလီ ၽူႈဢၼ်ၸႂ်ႉတူဝ်ၼပ်ႉ 89 98 ၼႆႉ လႆႈဝႃႈ မီးဢမ်းၼၢတ်ႈ မီးပႃႇရမီႇ မီးဢမ်းၼၢတ်ႈလီ မီးပႃႇရမီႇလီ မီးတၢင်းဝူၼ်ႉ လွင်ႈပူၵ်းပွင် တၢင်းၶတ်းၸႂ် ၽၢႆႇတွၼ်ႈတႃႇ ၶိုၼ်ႈယႂ်ႇမႂ်ႇသုင် ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းၸႂ်ၵႂၢင်ႈ ဝူၼ်ႉလွင်ႈယႂ်ႇ ၸဵၼ်းၸႃးလွင်ႈယႂ်ႇ ႁဵတ်းၵၢၼ်ယႂ်ႇၵၢၼ်လူင် လႆႈလီ လဵပ်ႈႁဵၼ်းလွင်ႈလႂ်ၵေႃႈ ပွင်ႇၸႅင်ႈလႅင်းၸႂ် လႆႈဝႆး မီးၼမ်ႉၵတ်ႉ ၼႂ်းၵၢၼ် ၽၢႆႇဢုပ်ႉပိူင်ႇၽွင်းငမ်း ၵူၼ်းတင်းၼမ် မီးၵၢၼ်မေႃပူၵ်းပွင် မေႃဝၢင်းၽႅၼ် ပဵၼ်ၶၼ်ႈပဵၼ်တွၼ်ႈ မီးၼမ်ႉၸႂ် တေႃႇလုၵ်ႈၶႃႉ လႄႈ ၵူၼ်းတင်းလၢႆ ႁဵတ်းၵၢၼ်ပၢႆးမၢၵ်ႈမီး ပေႃးၸႂ်ႉမၢႆလဵၵ်ႈ တူဝ်ၼပ်ႉ 98 89 လႆႈဝႃႈလီတႄႉတႄႉ ပဵၼ်ၵူၼ်းဝူၼ်ႉၵႂၢင်ႈႁၼ်ၵႆ ဝူၼ်ႉယႂ်ႇ ၸဵၼ်းၸႃးယၢဝ်း ပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ် ပဵၼ်ၵူၼ်းဢၼ်မီးပၵ်းပိူင်လီ ပဵၼ်ၵူၼ်းဢၼ်ႁဵတ်းၸွမ်းပၵ်းၸွမ်းပိူင်လီၼႅၼ်ႈ မၢၼ်ႇမႅၼ်ႈ ပဵၼ်ၵူၼ်းဢၼ်ၸွမ်းပၵ်းပိူင်လီ မၢၼ်ႇမႅၼ်ႈတႄႉတႄႉ မီးတၢင်းသိုဝ်ႈယူဝ်း ၼိူဝ်ၵၢၼ်ငၢၼ်း ၼိူဝ်တႆးၵေႃႉ ၼိူဝ်ၵူၼ်းယူႇၸမ် လဵပ်ႈႁဵၼ်းသွၵ်ႈႁႃတၢင်းႁူႉဢၼ်မႃးမႂ်ႇ မဵဝ်းဢၼ်ၶိုတ်းၵၢပ်ႈၶိုတ်းပၢၼ်ယူႇတႃႇသေႇ။ ၽၢႆႇၵၢၼ်ငိုၼ်း လႆႈဝႃႈလီတႄႉတႄႉၶႃႈ။ ပေႃးၵူၼ်းၸႂ်ႉ 89 98 ၼႆႉ ၽၢႆႇၵၢၼ်ငိုၼ်း လီတႄႉတႄႉၶႃႈ။ မီးလၢပ်ႈၵွၼ်ႈယႂ်ႇ မီးလၢပ်ႈၵွၼ်ႈယႂ်ႇ လင်ႇလႆမႃး ၼမ်တႄႉတႄႉၶႃႈ။ ဢမ်ႇမုင်ႈဢမ်ႇမွင်းၵေႃႈ ၸၢင်ႈလႆႈမီးလၢပ်ႈၵွၼ်ႈယႂ်ႇ ၼႆၶႃႈဢေႃႈ။ ၼႂ်းၽၢႆႇတၢင်းႁၵ်ႉ သမ်ႉပေႃးဝႃႈ ဢမ်ႇပေႃးၶႂ်ႈမီးၶၢဝ်းယၢမ်း ၼမ်ၵႃႈႁိုဝ်ၵေႃႈယဝ်ႉ ၵူၺ်းၵႃႈ ႁၵ်ႉၽႂ်ၵေႃႈ ႁၵ်ႉ မီးတၢင်းၵျေႃႇသိူဝ်းၸႂ် မီးတၢင်းႁၵ်ႉဝၢၼ်ၸႂ် ၸိုၼ်ႈၸႂ်ပဵင်းၸႂ်တႄႉတႄႉ။ ၼႂ်းတၢင်းႁၵ်ႉ လႆႈဝႃႈမီးတၢင်းၵျေႃႇၸႂ် သိူဝ်းၸႂ် မူၼ်ႈၸႂ် ပဵင်းၸႂ်တႄႉတႄႉၶႃႈ။ ၵူၼ်းၸႂ်ႉတူဝ်ၼပ်ႉ 89 98 ပဵၼ်ၵူၼ်းလၢပ်ႈလီ ၸူၵ်ႈလီ။ ၼႃႈၵၢၼ်တႃငၢၼ်း ဢၼ်ၵိုင်ႇလႅပ်ႈၵၼ်တင်းတူဝ်ၼပ်ႉ 89 98 ၼႆႉ ၵူၼ်းႁဵတ်းၵၢၼ် ၵၢၼ်ဝၢၼ်ႈၵၢၼ်မိူင်း ၵူၼ်းႁဵတ်းၵၢၼ်ဢုပ်ႉပိူင်ႇၽွင်းငမ်း ၵူၼ်းပဵၼ်ၵူၼ်းလူင်ပိူၼ်ႈ ပဵၼ်ၽူႈၼမ်းပိူၼ်ႈ ပဵၼ်ၽူႈဢွၼ်ႁူဝ်ပိူၼ်ႈ ဢမ်ႇၼၼ်ၵေႃႈ ပဵၼ်ၵူၼ်းၵႃႉၵႃႉၶၢႆၶၢႆ ႁူဝ်ၼႃႈပိူၼ်ႈ ဢမ်ႇၼၼ်ၵေႃႈ ၶၢႆၶွင်ၵဝ်ႇ ပၢႆးမၢၵ်ႈမီး ဢၼ်ၵပ်းၵၢႆႇလူၺ်ႈ သိုဝ်ႉၶူဝ်းသိုဝ်ႉၶွင် ၶိုတ်းၵၢပ်ႈၶိုတ်းပၢၼ် ၶၢမ်ႈဝၢၼ်ႈၶၢမ်ႈမိူင်း မိူၼ်ၼင်ႇ ၶၢႆၽူင်း ၶၢႆၶွမ်ႇပိဝ်ႇတႃႇ ၶိူင်ႈၸႂ်ႉဢၼ်မႃးၵၢပ်ႈပၢၼ်မႂ်ႇၸိူဝ်းၼႆႉ သိုဝ်ႉၶၢႆတၢင်ႇဝၢၼ်ႈတၢင်ႇမိူင်း သိုဝ်ႉမိူင်းပိူၼ်ႈမႃးၶၢႆမိူင်းႁဝ်း သိုဝ်ႉမိူင်းႁဝ်းၵႂႃႇၶၢႆမိူင်းပိူၼ်ႈ ၸိူဝ်းၼႆႉ လႂ်လီတႄႉတႄႉၶႃႈ။ ၵပ်းၵၢႆႇလူၺ်ႈ ၵၢၼ်မၢၵ်ႈမီးၵေႃႈလီ ပၢႆးဝူၼ်ႉၵေႃႈလီ ပၵ်းပိူင်ၵေႃႈလီ ၼမ်ႉၸႂ်ၵေႃႈလီ လၢပ်ႈၵေႃႈလီ မီးပႃႇရမီႇ မီးဢမ်းၼၢတ်ႈ လီတႄႉတႄႉၶႃႈဢေႃႈ။ ဢၼ်ၼႆႉပဵၼ်တူဝ်ၼပ်ႉလီၶႃႈ ပေႃႈမႄႈပီႈၼွင်ႉၶဝ်။ တူဝ်ၼပ်ႉ 89 တူဝ်ၼပ်ႉ 98 ၼႆႉ လီတႄႉတႄႉၶႃႈ။ သင်ဝႃႈ ပေႃးသွၼ်ႉၵၼ်သွင်တူဝ်ၼႆ သမ်ႉတေလွတ်ႈၽေးၶႃႈ။ ပေႃးသွၼ်ႉၵၼ်သွင်တူဝ်ၶႃႈၼႃႇ တေလွတ်ႈၽေး လွတ်ႈၽေးသၽႃႇဝ ၽေးၵူႈမဵဝ်းၵူႈမဵဝ်းၼႆႉ လွတ်ႈမူတ်းၶႃႈၼေႃႈ။ ၽေးႁႃႈ ၵႃႇလႁႃႈ ဝၢၼ်ႈလႅင်မိူင်းၼႃႇ ၸိူဝ်းၼႆႉၵေႃႈ လွတ်ႈမူတ်းဢႃႉ။ ပေႃးမီး 899 ၼႆၶႃႈၼႃႇ ပေႃးဝႃႈမီး 899 998 989 ပေႃးၼႆၼႆႉ သမ်ႉႁႄႉၽေး ၽေးဢၼ်တီႈ ၽေးၵိုင်ႉၵၢင်ႉလႂ် ၽေးသၽႃႇဝလႂ် ၽေးၽူႈလၵ်ႉၵူၼ်းၸူၼ်ၵူၼ်းႁၢႆႉ ၽေးၵိုင်ႉၵၢင်ႉ ၽေးသၽတ်ႉထၼႃႇ မၼ်းလွတ်ႈၵူႈမဵဝ်းၶႃႈ။ ပေႃးၸႂ်ႉတူဝ်ၼပ်ႉ ဢၼ်တီႈမီးၸပ်းၵၼ်သၢမ်တူဝ်ၶႃႈၼႃႇ ၵူၺ်းၵႃႈလူဝ်ႇပဵၼ် 899 998 9899 ၼႃႇ 989။ ပေႃးၸႂ်ႉၸိူင်ႉၼၼ်ၼႆႉ ပဵၼ်တူဝ်ၼပ်ႉဢၼ်လွတ်ႈၽေးထႅင်ႈတၢင်းၼိုင်ႈၼႆၼေႃႈ။ လိူဝ်သေဝႃႈမႃး ၵူႈလွင်ႈၵူႈတၢင်း တီႈသေဢမ်ႇၵႃး ပေႃးမႃးထႅင်ႈ ၵမ်းၼႆႉသမ်ႉပဵၼ်ဢၼ်လွတ်ႈၽေးၼႆၵေႃႈ ၵူၼ်းႁဝ်းၶႃႈၼႆႉ လွတ်ႈၽေးဝႆႉၵွၼ်ႇၼႆၼေႃႈ။ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်းၼႆၶႃႈဝႃႈ။ ပေႃးႁဝ်းမီးတူဝ်ၼပ်ႉလီ ၵႂႃႇတၢင်းလႂ်ၵေႃႈလွတ်ႈၽေး ယူႇတီႈလႂ်ၵေႃႈလွတ်ႈၽေး ယူႇလီၵိၼ်ဝၢၼ်လွတ်ႈၽေး ဢႃႇယုယိုၼ်းယၢဝ်းၼၼ်ႉၶႃႈၼေႃႈ။ မႂ်ႇသုင်ၶႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။